တွၼ်ႈ 10 ၸူဝ်ႇၸေႇ ရီႇၸႃႇ ၸိုဝ်ႈတဵမ်ပဵၼ် ၸူဝ်ႇၸေႇ ပရူဝ်ႇတႃႇၸီႇယူႇ ရီႇၸႃႇ ႁမ်ႉၼမ်တႄႉႁူႉဝႃႈ ၸူဝ်ႇၸေႇ ရီႇၸႃႇ ဢၼ်ပဵၼ်ၽူႈႁတ်းႁၢၼ်ၵိုၵ်းပိုၼ်း မိူင်းၾိလိပ်ႉပိၼ်းဝႆႉၼၼ်ႉယဝ်ႉ။ ၸူဝ်ႇၸေႇ ရီႇၸႃႇ ပဵၼ်မေႃယႃ ပဵၼ်ၽူႈတႅမ်ႈလိၵ်ႈလႄႈ ပဵၼ်ပႃးၽူႈတႅမ်ႈႁၢင်ႈ။ ရီႇၸႃႇၼႆႉ မီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း တဵမ်ထူၼ်ႈသေ ဢဝ်ပၢႆၵမ်သိူဝ်ပိုၼ်ႉ ႁဵတ်းႁႂ်ႈၵူၼ်းမိူင်းၾိလိပ်ႉပိၼ်း ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းမႃး ႁၢဝ်ႈႁၢဝ်ႈႁႅင်းႁႅင်းသေ မေႃဢွၼ်ၵၼ်ႁူမ်ႈၶတ်းၸႂ် ႁႂ်ႈမိူင်းၶဝ်ပူၼ်ႉလွတ်ႈတႂ်ႈမိုဝ်းသပဵင်ႇယူႇယဝ်ႉ။ လႆႈလွတ်ႈလႅဝ်းယွၼ်ႉမၼ်းၼႆသေ ဢွၼ်ၵၼ်မၵ်းမၼ်ႈရီႇၸႃႇ ပဵၼ်ၽူႈႁတ်းႁၢၼ်ဝၢၼ်ႈမိူင်းၾိလိပ်ႉပိၼ်းမႃးဝႆႉယူႇယဝ်ႉ။ ရီႇၸႃႇၵိူတ်ႇ မိူဝ်ႈဝၼ်းထီႉ 19၊ 6 လိူၼ် 1861 ပဵၼ်လုၵ်ႈၸၢႆးသထေးလူင် ၾရၢၼ်ႇၸိတ်ႉသၵူဝ်ႇ ရီႇၸႃႇ မႃးၵႃးတူဝ်း လႄႈ ၼၢင်းယိင်းမီးပိင်ႇၺႃႇ ဢၼ်ပဵၼ်ၶူးသွၼ်ႁူင်းႁဵၼ်းၸၼ်ႉၸွမ်မၼီႇလႃႇ ၵုၼ်ၾိလိပ်ႉပိၼ်း ဢိူင်ႇလႃႇၵူးၼႃႇ ဝဵင်းၵႃႇလမ်ႇပႃႇၼၼ်ႉယဝ်ႉ။ ရီႇၸႃႇမီးၼွင်ႉ 11 ၵေႃႉသေ မၼ်းပဵၼ်ၵေႃႉထီႉၸဵတ်း။ ရီႇၸႃႇပဵၼ်ၽူႈဢွၵ်းၽၢႆလႅတ်းၸဵမ်လဵၵ်ႉ မႄႈသွၼ်ပၼ်တီႈႁိူၼ်းလႄႈ မေႃဢၢၼ်ႇမေႃတႅမ်ႈလိၵ်ႈၸဵမ်မိူဝ်ႈဢႃႇယု 5 ၶူပ်ႇ။ လႆႈတႄႇႁဵၼ်းလိၵ်ႈတီႈႁူင်းႁဵၼ်း ဢႄႇပႃႇတူဝ်ႇ လိုၼ်းမႃးၶၢႆႉၶိုၼ်ႈႁဵၼ်းတီႈႁူင်းႁဵၼ်းသႃႇသၼႃႇၶရိတ်ႉ။ ပၢၼ်ၼၼ်ႉပဵၼ်ပၢၼ်သပဵင်ႇၶႂၢၵ်ႈမိူင်းၾိလိပ်ႉပိၼ်းဝႆႉ။ လိၵ်ႈလႄႈၵႂၢမ်းလၢတ်ႈသပဵင်ႇႁူမ်ႇငမ်းပဵၼ်ယႂ်ႇၼႆသေတႃႉ ရီႇၸႃႇပဵၼ်လုၵ်ႈႁဵၼ်း ဢၼ်ဢမ်ႇယွမ်းၵၢၼ်ႉလုၵ်ႈၽူႈယႂ်ႇၵူၼ်းလူင်သပဵင်ႇလႄႈ လႆႈႁပ်ႉသူးၵတ်ႉၶႅၼ်ႇဝႆႉတင်းၼမ်။ ရီႇၸႃႇပူၼ်ႉႁူင်းႁဵၼ်းၸၼ်ႉသုင်ယဝ်ႉ သိုပ်ႇႁဵၼ်းတီႈၸၼ်ႉၸွမ်သၢၼ်ႇတူဝ်ႇတေႃးမၢတ်ႉယူႇယဝ်ႉ။ မိူဝ်ႈပၢၼ်ပဵၼ်လုၵ်ႈႁဵၼ်းသေ ဢႃႇယုတိုၵ်ႉလႆႈ 18 ၼၼ်ႉ မီးပၢင်ၶႄႉၶဵင်ႇတႅမ်ႈလိၵ်ႈဢၼ်သပဵင်ႇၸတ်းႁဵတ်း တႃႇၽူႈယႂ်ႇၵူၼ်းလူင်ၶဝ် ၶဝ်ႈတႅမ်ႈၶႄႉၶဵင်ႇၵၼ်ၼၼ်ႉ ရီႇၸႃႇတႅမ်ႈဝွၵ်းဢၼ်ဝႃႈ ယိုၼ်ႈထိုင်ၵူၼ်းၼုမ်ႇၾိလိပ်ႉပိၼ်းၼႆၼၼ်ႉ ၶဝ်ႈၶႄႉၶဵင်ႇ။ ဢမ်ႇၸႂ်ႈၼိူဝ်ႉလိူတ်ႈၸၢဝ်းၶိူဝ်းမိူင်းဝၼ်းတူၵ်းၼင်ႇသပဵင်ႇလႄႈ ၶိုၵ်ႉၶႅမ်ႉယူႇသေတႃႉ လႆႈၶၢမ်ႇပၢၵ်ႈပႅတ်ႈ ဢၼ်လႆႈသူးၼၼ်ႉပႅတ်ႈယူႇယဝ်ႉ။ လွင်ႈသပဵင်ႇၸႅၵ်ႇၼိူဝ်ႉလိူတ်ႈၸၢဝ်းၶိူဝ်း ၸႅၵ်ႇထၢၼ်ႈၵူၼ်းၼၼ်ႉ တိူဝ်ႉၸႂ်ၼႅၼ်ႇလႄႈ မိူဝ်ႈပီ 1882 ၼၼ်ႉ ရီႇၸႃႇၸႂ်ႉၸိုဝ်ႈလပ်ႉသေ ဢွၵ်ႇမၼီႇလႃႇ ၶီႇႁိူဝ်းသၢင်းၽေႃး ၽၢတ်ႇယၢၼ်ၾိလိပ်ႉပိၼ်း ၵႂႃႇၸူးမိူင်းသပဵင်ႇ ၵႂႃႇသိုပ်ႇႁဵၼ်းၽၢႆႇမေႃယႃတီႈၸၼ်ႉၸွမ်မတ်ႉတရိတ်ႉ။ မိူဝ်ႈ 1883 လႆႈႁပ်ႉၶူးမေႃယႃ ႁဵၼ်းဢဝ်ထႅင်ႈ ပၢႆးၾိင်ႈပဵၼ်သတ်းၵူႈပိူင်ပိူင်။ ထိုင်မႃး 1885 လႆႈႁပ်ႉၸၼ်ႉၶူးပႃႇရၵူႇ တွၵ်ႇတိူဝ်ႇယူႇယဝ်ႉ။ ဝၢႆးသေလႆႈႁပ်ႉၶူးယဝ်ႉ ၵႂႃႇႁႃလဵပ်ႈႁဵၼ်းမိူင်းဝၼ်းတူၵ်းၵူႈမိူင်းမိူင်းသေ သွၼ်ႁဵၼ်းမေႃလိၵ်ႈလႄႈ လၢတ်ႈလႆႈၵႂၢမ်းပႅင်ႇသဵတ်ႈ ဢီႇတႃႇလႅၼ်ႇ၊ ၵႅတ်ႉတလၢတ်ႇ၊ ဢႃႇရပီႇ၊ ၸႃႇမၢၼ်ႇ၊ ႁီႇပရူး၊ သၵတ်ႉထ။ မိူဝ်ႈယူႇတီႈမိူင်းၾိလိပ်ႉပိၼ်းၼၼ်ႉ တိုၼ်းမေႃဝႆႉ တႃးၵႃးလွတ်ႉ၊ သပဵင်ႇ၊ ၵရိ၊ လႅတ်ႉတိၼ်ႇ။ ရီႇၸႃႇမေႃလိၵ်ႈလၢႆးၵႂၢမ်းလၢတ်ႈ လၢႆၸၢဝ်းၶိူဝ်းတင်းၼမ်ယူႇယဝ်ႉ။ 1886 ၸိူင်းယၢဝ်း ၼူဝ်ႇလီႇမေႇတၢၼ်ႇၵႃႇ ဢၼ်ရီႇၸႃႇတႅမ်ႈ ဢၼ်မီးၼႃႈလိၵ်ႈမွၵ်ႈ 500 ၼၼ်ႉ ဢိတ်ႇဢွၵ်ႇပဵၼ်ပပ်ႉမႃး တီႈဝဵင်းပႃႇလိၼ်ႇ။ ၼႂ်းပပ်ႉၼၼ်ႉ တႅမ်ႈဝႆႉလွင်ႈၾိင်ႈထုင်းယူႇသဝ်းၵဝ်ႇၵႄႇသပဵင်ႇလႄႈ လွင်ႈသပဵင်ႇပေႉၵိၼ်ၶႃငႅၼ်းၵူၼ်းဝၢၼ်ႈ ၵူၼ်းၽၢၼ်ၵႅၼ်းယဝ်ႉ ဢဝ်ငိုၼ်းတွင်းပဵၼ်ယႂ်ႇ ၵိၼ်သူးၵိၼ်လၢပ်ႈ ႁဵတ်းဢမ်ႇတြႃးၼၼ်ႉ တႅၵ်ႈၼိူင်းၼႄဝႆႉ ၾိင်ႈထုင်းၼမ်ႉၸႂ်ၵူၼ်းမိူင်းၾိလိပ်ႉပိၼ်းလႄႈ ပဵၼ်ပပ်ႉသူၼ်းသေႃႇၵူၼ်းမိူင်းၾိလိပ်ႉပိၼ်း မီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းမႃး။ ၶုၼ်သပဵင်ႇႁၢမ်ႈလွင်ႈဢၢၼ်ႇပပ်ႉၼၼ်ႉသေ ၵဵပ်းသိမ်းပႅတ်ႈဢမ်ႇၵႃး တီႉၺွပ်းပႃးၽူႈလူဢၢၼ်ႇပပ်ႉၼၼ်ႉထႅင်ႈ။ မိူဝ်ႈ 1887 လိူၼ်ဢေႃးၵၢတ်ႉ ရီႇၸႃႇမိူဝ်းၶိုၼ်းမိူင်းၾိလိပ်ႉပိၼ်း မိူဝ်းၽႃႇတတ်းတႃဢူႈမၼ်းဢၼ်မွတ်ႇဝႆႉၼၼ်ႉလႄႈ လႆႈၶၢမ်ႇၶုၼ်သပဵင်ႇၶဝ်ပွႆႇၵူၼ်းပႂ်ႉတူၺ်းဝႆႉယူႇတႃႇသေႇ။ ၶုၼ်သပဵင်ႇၶဝ်ဝႃႈ ၸူဝ်ႈမၼ်းမီးယူႇၼႂ်းမိူင်းၾိလိပ်ႉပိၼ်းၼၼ်ႉ ၵူဝ်ဢမ်ႇမီးလွင်ႈႁူမ်ႇလူမ်ႈလႄႈ ပွႆႇၵူၼ်းၸွမ်းၼႆသေတႃႉ တီႈတႄႉမၼ်းၵေႃႈ ယွၼ်ႉဢမ်ႇယုမ်ႇယမ်မၼ်းၼၼ်ႉၵူၺ်း။ မိူဝ်ႈၽွင်းၼၼ်ႉ မၼ်းတႅမ်ႈလွင်ႈၶွၼ်ႇ ဢၼ်ၵူၼ်းၽၢၼ်လႄႈၵူၼ်းမီးၵိုင်ႇလီသႂ်ႇပၼ်ၼင်ႇႁိုဝ်ၼႆၼၼ်ႉသေ ႁႂ်ႈၽူႈႁၢပ်ႇၵၢၼ်ၽၢႆႇၵဵပ်းၶွၼ်ႇၶဝ် လူင်းလၢႆးမိုဝ်းယဝ်ႉ တၢင်ႇထိုင်လူင်ပွင်ၸိုင်ႈသပဵင်ႇ။ ပိူင်သွင်ႇၶွၼ်ႇဢၼ်ၸႂ်ႉဝႆႉယူႇၼၼ်ႉ ဢမ်ႇတြႃးလႄႈ ရီႇၸႃႇၸင်ႇလႆႈႁဵတ်းၼင်ႇၼႆယဝ်ႉ။ ယူႇၽၢႆႇၵူၼ်းၽၢၼ်သေ ဢွၼ်ႁူဝ်တူင်ႉၼိုင် ပၼ်ၵႂၢမ်းႁူႉႁႂ်ႈၵူၼ်းမိူင်းမၼ်း မီးလွင်ႈပၢင်ႇလႅင်းမႃးၼၼ်ႉ ပဵၼ်လွင်ႈဢၼ်ဢမ်ႇထုၵ်ႇဢမ်ႇမႅၼ်ႈၸႂ်သပဵင်ႇၶဝ်လႄႈ လိုပ်ႈမၼ်းဢွၵ်ႇမိူင်းထႅင်ႈလႄႈ လႆႈၽၢတ်ႇဝၢၼ်ႈၽၢတ်ႇမိူင်းၵႂႃႇထႅင်ႈၵမ်းၼိုင်ႈ မိူဝ်ႈဝၼ်းထီႉ 28၊ 2 လိူၼ် 1888 ၼၼ်ႉယဝ်ႉ။ မိူဝ်ႈၼၼ်ႉ မၼ်းၵႂႃႇထိုင်မိူင်းၸပၢၼ်ႇ ဢမေႇရိၵၼ်ႇယဝ်ႉ ၵႂႃႇၸူးမိူင်းဢိင်းၵလႅၼ်ႇသေ ယူႇဝႆႉတီႈလၼ်ႇတၼ်ႇယဝ်ႉ။ မိူဝ်ႈၼၼ်ႉ မၼ်းတႅမ်ႈလိၵ်ႈဢၼ်ဝႃႈ ၵႂၢမ်းႁူႉပေႉလႆႈတၢင်းတၢႆၼႆၼၼ်ႉထႅင်ႈ။ မိူဝ်ႈ 1889 ၶၢႆႉၵႂႃႇတီႈပဲရိတ်ႉထႅင်ႈသေ သိုပ်ႇၵႂႃႇတီႈပႄႇၵျီႇယမ်ႇ။ မိူဝ်ႈ 1891 မၼ်းတႅမ်ႈၸိူင်းဢၼ်မီးၸိုဝ်ႈဝႃႈ မိူင်းလႃႇမၢၵ်ႈလူင်ၼႆလႄႈ လိုဝ်းလင်မႃးထႅင်ႈပပ်ႉၼိုင်ႈယူႇယဝ်ႉ။ ၸိူင်းႁူဝ်ၼႆႉ တႅမ်ႈၼႄဝႆႉလွင်ႈသပဵင်ႇပေႉၵိၼ်ၵူၼ်းမိူင်းၼၼ်ႉ တႅၵ်ႇတႅၵ်ႇလႅင်းလႅင်းလႄႈ ၶႅၼ်းထႅင်ႈႁႅင်းၼမ်ႉၸႂ်ၵူၼ်းမိူင်းမၼ်း ႁၵ်ႉၸိူဝ်ႉၸၢတ်ႈမႃး ႁၢဝ်ႈႁၢဝ်ႈႁႅင်းႁႅင်းယူႇယဝ်ႉ။ လွၵ်းလၢႆးရီႇၸႃႇႁဵတ်းၼၼ်ႉ တုမ်ႉတိူဝ်ႉယွၼ်ႈၸႂ်ၸပ်းပဵင်းၼႅၼ်ႈလႄႈ ၶုၼ်မိူင်းတီႉၺွပ်းသူၺ်ႇပီႈမဵဝ်းၼွင်ႉလႄႈ သၢႆႁိူဝ်ႇၸိူဝ်ႉၶိူဝ်းမၼ်းတင်းသဵင်ႈသေမဝ်ႇၵႃး သိမ်းဢဝ်ပႃးၶူဝ်းၶွင်တင်းသဵင်ႈယဝ်ႉ ၸုတ်ႇပႅတ်ႈႁိူၼ်းယေးလႄႈ ႁူင်းၵၢၼ်ၸိူဝ်ႉၶိူဝ်းမၼ်းၼၼ်ႉတင်းမူတ်း။ လႆႈၶၢဝ်ႇၼၼ်ႉယဝ်ႉ ရီႇသႃႇတႅမ်ႈလိၵ်ႈယွၼ်းၶဝ်ႈမိူင်းၾီႇလိပ်ႉပိၼ်းၶိုၼ်း တီႈလူင်ပွင်ၸိုင်ႈသပဵၼ်ႇ။ လူင်ပွင်ၸိုင်ႈသပဵၼ်ႇ ၽွမ်ႉႁႂ်ႈၶဝ်ႈမိူင်းၶိုၼ်း မိူဝ်ႈ 1892 ၼၼ်ႉယူႇယဝ်ႉ။ ၽႅဝ်မိူင်းယဝ်ႉ တႅမ်ႈလိၵ်ႈတၢင်ႇထိုင်ၶုၼ်သပဵၼ်ႇ ႁႂ်ႈပွႆႇပၼ်သူၺ်ႇပီႈမဵဝ်းၼွင်ႉၸိူဝ်ႉၶိူဝ်းမၼ်းတင်းသဵင်ႈၼႆလႄႈ ဢွၼ်ၵၼ်လွတ်ႈဢွၵ်ႇၶွၵ်ႈမႃးၶိုၼ်း။ ဝၢႆးၼၼ်ႉယဝ်ႉ မၼ်းၶွတ်ႇၽွတ်ႈၸုမ်းၾီႇလိပ်ႉပိၼ်း ဢၼ်မီးၶေႃႈယိူင်းဢၢၼ်းတႃႇႁၢမ်ႈလုၵ်ႈဢွၼ်ႇၾီႇလိပ်ႉပိၼ်းၵိၼ်လဝ်ႈသူႇယႃႈ တေႃႇလွင်းၼၼ်ႉသေ ႁႂ်ႈလႆႈၸွႆႈထႅမ်ၵူၼ်းၽၢၼ်ၶၢၼ်ၸႂ်ၼၼ်ႉမႃး။ ပဵၼ်လွင်ႈသၢၼ်ၶတ်းလၵ်းၼမ်းၶုၼ်သပဵၼ်ႇလႄႈ လူင်ပွင်ၸိုင်ႈသပဵၼ်ႇ မၵ်းမၼ်ႈပဵၼ်ၸုမ်းလုၵ်ႉၽိုၼ်ႉၼႆထႅင်ႈ။ ၼႂ်းၵူၼ်းမိူင်းၵေႃႈ ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းတိုၼ်ႇၶိုၼ်ႈမႃးၼၼ်ႉ ပဵၼ်လွင်ႈတၢင်းဢၼ်မႃးထႅင်ႈႁႅင်းႁႂ်ႈၸုမ်းၾီႇလိပ်ႉပိၼ်းၶဝ် ယႂ်ႇလိူဝ်ၵဝ်ႇမႃးထႅင်ႈလႄႈ ဢမ်ႇထုၵ်ႇၸႂ်လူင်ပွင်ၸိုင်ႈသပဵၼ်ႇလႄႈ ဢမ်ႇမီးလွင်ႈတွင်ႈထၢမ်သင်သေ တီႉၺွပ်းရီႇသႃႇၵႂႃႇၶင်ဝႆႉ တီႈတပ်ႉလူင်သပဵၼ်ႇ ၽူႇသၢၼ်ႇသီႇတႃႇၵူဝ်ႇၼၼ်ႉယူႇယဝ်ႉ။ ဝၢႆးၼၼ်ႉယဝ်ႉ ဢဝ်မၼ်းသူင်ႇၵႂႃႇတီႈၵုၼ်မိၼ်ႇတၼၢဝ်ႇသေ ႁႂ်ႈမၼ်းၵႂႃႇယူႇဝႆႉတီႈဝဵင်းတႃႇပီႇတႃႇၼၼ်ႉယူႇယဝ်ႉ။ မိူဝ်ႈယူႇတီႈၼၼ်ႈၵေႃႈ ၸွႆႈယူတ်းယႃပၼ်ၸိူဝ်ႉၶိူဝ်းမၼ်း ဢၼ်ၽၢၼ်ၵႅၼ်ႇ ၸွႆႈသွၼ်လိၵ်ႈလၢႆးပၢႆးႁူႉႁၼ် ပၼ်ၸိူဝ်ႉၸၢတ်ႈမၼ်း ၸိူဝ်းဢမ်ႇမေႃလိၵ်ႈ ၸိူဝ်းဢမ်ႇမီးၵႂၢမ်းႁူႉၼၼ်ႉသေမဝ်ႇၵႃး ၸွႆႈႁႂ်ႈမီးၼမ်ႉၵိၼ်ၼမ်ႉၸႂ်ႉလိူင်ႇလိူဝ်မႃးထႅင်ႈ။ ၽႅဝ်ႁွတ်ႈတီႈလႂ် မီးယူႇၼႂ်းၽဝၸၢတ်ႈပၢၼ်လႂ်ၵေႃႈယႃႇ ဢိင်ၼိူဝ်ပဵၼ်ၽူႈႁၵ်ႉၸိူဝ်ႉၸၢတ်ႈလႄႈ ရီႇသႃႇၼႆႉ ဢမ်ႇလိူၵ်ႈၵၢၼ် ဢမ်ႇလိူၵ်ႈၸၼ်ႉသေ တိုၼ်းပူၵ်းပွင်ၸွႆႈထႅမ်ပၼ် တီႈၸိူဝ်ႉၸၢတ်ႈမၼ်းယုပ်ႈယွမ်းဝႆႉယူႇၼၼ်ႉတႃႇသေႇ။ မၼ်းယူႇတီႈဝဵင်းတႃႇပီႇတၢၼ်ႇ ႁိုင် 4 ပီယဝ်ႉၼၼ်ႉ ၵုၼ်ၸူးပႃး ဢၼ်လႆႈၶၢမ်ႇသပဵၼ်ႇၶႂၢၵ်ႈဝႆႉ ၼင်ႇၾီႇလိပ်ႉပိၼ်းၼၼ်ႉသမ်ႉ ဢွၼ်ၵၼ်ပဵၼ်တွင်ႉလႄႈ ၸွမ်းၼင်ႇၸေႇတၼႃႇမေႃယႃၵေႃႉၼိုင်ႈမီးယူႇၼၼ်ႉသေ ၶႂ်ႈသိုပ်ႇသၢႆၸႂ်ပိူၼ်ႈပၼ်ထႅင်ႈလႄႈ မၼ်းၸင်ႇတၢင်ႇလိၵ်ႈယွၼ်းၵႂႃႇႁႂ်ႈပဵၼ်မေႃယႃတီႈၵုၼ်ၸူးပႃးထႅင်ႈ။ သပဵၼ်ႇပၼ်ၶႂၢင်ႉလႄႈ မိူဝ်ႈပီ 1896 ၼၼ်ႉ မၼ်းဢွၵ်ႇၵႂႃႇၸူးဝဵင်းပႃႇၸီႇရူဝ်ႇၼႃႇသေ ဢၢၼ်းသိုပ်ႇၵႂႃႇၸူးပႃးၼႆယဝ်ႉ။ မိူဝ်ႈၽွင်းၼၼ်ႉ ၵူၼ်းမိူင်းၾီႇလိပ်ႉပိၼ်း ဢွၼ်ၵၼ်ၶဝ်ႈၸႂ် တႃႇၶဝ်ႈပၢင်တိုၵ်း ႁႂ်ႈလွတ်ႈလႅဝ်းၵွၼ်းၶေႃၼႅၼ်ႇယဝ်ႉလႄႈ ၸုမ်းၵႃႇတီႇပုၼ်ႇၼၢၼ်ႇ ဢၼ်ပူၼ်ႉၼိူဝ်ပႃႇၸီႇယူဝ်ႇဢွၼ်ႁူဝ်ၼၼ်ႉ ဢွၼ်ၵၼ်လုၵ်ႉၽိုၼ်ႉသပဵၼ်ႇ ဢဝ်လွင်ႈတၢင်းၼၼ်ႉပဵၼ်သုၼ်ႇလီသေ သပဵၼ်ႇၶဝ်ၸင်ႇတွႆႇသၢႆလူမ်းႁႂ်ႈတီႉၺွပ်းရီႇသႃႇလႄႈ မၼ်းယင်းပႆႇထိုင်ၸူးပႃး တိုၵ်ႉမီးယူႇၼိူဝ်ႁိူဝ်းသၢင်းၽေႃး တီႈႁွင်ႈတတ်းလူင်သူးဢႅတ်ႉၼၼ်ႉၵူၺ်း ရီႇသႃႇလႆႈၶၢမ်ႇတီႉၺွပ်းသူင်ႇမိူဝ်းဝဵင်းမၼ်ႇၼီႇလႃႇ မိူင်းၾီႇလိပ်ႉပိၼ်းယူႇယဝ်ႉ။ ၽႅဝ်မိူင်းၶိုၼ်းယဝ်ႉၵေႃႈ လႆႈၶၢမ်ႇၶုၼ်မိူင်းဢၼ်ပဵၼ်သပဵၼ်ႇၼၼ်ႉ မၢပ်ႇလၢတ်ႈႁိၼႄးဝႃႈ ပဵၼ်ၽူႈၶဝ်ႈပႃးၼႂ်းၸုမ်းၵႃႇတီႇပုၼ်ႇၼၢၼ်ႇၼႆသေ ဢဝ်လုမ်းတြႃးတပ်ႉသိုၵ်း ထတ်းသၢင်တၢင်းၽိတ်းရီႇသႃႇယူႇယဝ်ႉ။ မိူဝ်ႈၽွင်းၼၼ်ႉ ႁူႉဝႃႈႁဵတ်းႁိုဝ်ၵေႃႈ တေဢမ်ႇလွတ်ႈတၢမ်ႇတၢႆၼႆလႄႈ ရီႇသႃႇတႅမ်ႈဝွၵ်း ၵႂၢမ်းသူင်ႇသင်ႇၵဝ်ၶႃႈ ၶေႃႈလိုၼ်းသုတ်းၼႆၼၼ်ႉထႅင်ႈ။ ဝွၵ်းၼႆႉပဵၼ်ဝွၵ်းၸီႉၼႄသဵၼ်ႈတၢင်း ႁႂ်ႈၸိူဝ်ႉၸၢတ်ႈမၼ်းတိုၵ်းဢဝ်လွတ်ႈလႅဝ်းၵွၼ်းၶေႃလႄႈ လႆႈပဵၼ်ဝွၵ်းၶိုၵ်ႉတွၼ်းၵိုၵ်းပိုၼ်းၾီႇလိပ်ႉပိၼ်းမႃး တႄႉတႄႉဝႃႈဝႃႈႁူဝ်ၼိုင်ႈယူႇယဝ်ႉ။ မိူဝ်ႈဝၼ်းထီႉ 29 လိူၼ် 12 1896 ပဵၼ်ဝၼ်းရီႇသႃႇလႆႈၶၢမ်ႇလုမ်းတြႃးသိုၵ်းတတ်းသိၼ်ပၼ်တၢမ်ႇတၢႆဝႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း ႁႂ်ႈဢဝ်ၵွင်ႈယိုဝ်းတၢႆၼႆယူႇယဝ်ႉ။ ရီႇသႃႇဢမ်ႇၵူဝ်ဢမ်ႇႁႄ ႁတ်းငၢၼ်ႁတ်းလႅင်တႄႉတႄႉ ႁူႉဝႃႈတေလႆႈတၢႆယဝ်ႉၼႆသေတႃႉ ၵမ်းလိုၼ်းသုတ်းၼၼ်ႉ ယင်းတႅမ်ႈလိၵ်ႈၵၢဝ်ႇထိုင်ပေႃႈမႄႈပီႈၼွင်ႉၼႆထႅင်ႈၽိုၼ်ၼိုင်ႈယူႇ။ မိူဝ်ႈဝၼ်းထီႉ 30 12 လိူၼ် 1896 ၵၢင်ၼႂ် 7 မူင်း ရီႇသႃႇလႆႈၶၢမ်ႇသပဵၼ်ႇဢဝ်ၵွင်ႈယိုဝ်းပၼ်တၢမ်ႇတၢႆၵႂႃႇယူႇယဝ်ႉ။ ရီႇသႃႇတၢႆၵႂႃႇယဝ်ႉလႆႈ 2 ပီၼၼ်ႉ မိူင်းၾီႇလိပ်ႉပိၼ်းၵေႃႈ လႆႈလွတ်ႈဢွၵ်ႇတႂ်ႈသပဵၼ်ႇယူႇယဝ်ႉ။ ရီႇသႃႇတၢႆၵႂႃႇသေတႃႉ ၼႂ်းႁူဝ်ၸႂ်ၵူၼ်းမိူင်းၾီႇလိပ်ႉပိၼ်းၶဝ်ၼၼ်ႉတႄႉ ယင်းတိုၵ်ႉမီးရီႇသႃႇယူႇ။ ယင်းတိုၵ်ႉဢွၼ်ၵၼ်ဢဝ်ၵုင်ႇမုၼ်ယွင်ႈယေႃးတွင်းမၢႆဝႆႉ ၽူႈႁတ်းႁၢၼ်လူင် ဢၼ်ဢဝ်သၢႆၸႂ်ၼိူဝ်ႉလိူတ်ႈတၢင်လႅၵ်ႈပၼ်ၸိူဝ်ႉၸၢတ်ႈဝၢၼ်ႈမိူင်းၾီႇလိပ်ႉပိၼ်းႁဝ်း မေႃယႃလူင် ၸူဝ်ႇၸေးရီႇသႃႇၼႆယူႇ။ ၵႃႈဝႃႈမိူင်းၾီႇလိပ်ႉပိၼ်း ယင်းတိုၵ်ႉမီးယူႇၼၼ်ႉ မေႃယႃလူင် ၸူဝ်ႇၸေးရီႇသႃႇၵေႃႉၼိုင်ႈၵေႃႈ တေတိုၵ်ႉသိုပ်ႇမီးယူႇတႃႇသေႇ တူဝ်တၢႆၸိုဝ်ႈဢမ်ႇႁၢႆ ယွၼ်ႉႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉယဝ်ႉ။ မုင်ႈမွင်းၸိူဝ်ႉၶိူဝ်းတႆး တေမီးၽူႈဢွၼ်ႁူဝ် ဢၼ်မီးၵႂၢမ်းႁူႉၼမ် မီးၼမ်ႉၸႂ်လီ မီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၼင်ႇရီႇသႃႇၼၼ်ႉတႄႉတႄႉယူႇယဝ်ႉ။